မႃးသိုဝ်ႉၶူဝ်း လၵ်ႉထွတ်ႇမႅတ်ႉဢိတ်းၼိုင်ႈ။ လႄႈၵေႃႈ ၶႃႈတေမႃးသိုဝ်ႉ ဢၼ်ပဵၼ် brightening cream ၼႆႉ သွင်ဢၼ်ၶႃႈ။ ဢၼ်တႃၼႃႈၼႆႉ ဢွၼ်ဢွၵ်ႇမႂ်ႇ ၶႃႈပႆႇယၢမ်ႈၸၢမ်း ႁႂ်ႈပေႃးၼႆႉ ၵဝ်ႈဝေႇၸႃႉ ဢွၵ်ႇမိူဝ်ႈလိူၼ်ထီႉ 8 ၼၼ်ႉၵူၺ်း ၶႃႈပႆႇယၢမ်ႈတႃလႄႈ ၶႃႈၸႂ်ႉၵရဵၵ်ႉမႂ်ႇမူတ်းလႄႈၼႆႉ ၵရဵၵ်ႉမူတ်းယဝ်ႉ ႁႂ်ႈၵေႃႈမႃးသိုဝ်ႉၸႂ်ႉတိုဝ်း brightening cream ၼႆႉၶႃႈ သွင်ဢႅပ်ႇ သိုဝ်ႉမိူဝ်းပၼ်ဢႅင်ႇၼေႃႈ ၼွင်ႉၸၢႆးႁၼ်လႅင်းဢၼ်ၼိုင်ႈ။ ယဝ်ႉၵေႃႈ ၶႃႈတေလႆႈဢဝ်တူဝ်ၼႃႇမိူဝ်းဢၼ်ၼိုင်ႈ ဢၼ်ၼႆႉပဵၼ်တူဝ်ၼႃႇ ၼႆႉၵေႃႈ တူဝ်ၼႃႇၼႆႉၵေႃႈ ပေႃးတေတႃးဢီႈသင်ၼႆ ပေႃးတႃးတူဝ်ၼႃႇတၢင်းၼႆႉ မၼ်းတေၶဝ်ႈငၢႆႈၶႃႈၼႃႇ။ ယဝ်ႉၵေႃႈ ဢဝ်မိူဝ်း ယႃႈႁူဝ်လူၼ်ႇၼၢင်းယိင်းဢၼ်ၼိုင်ႈ ယဝ်ႉၵေႃႈ ၶေႃႇလႃႇၵျႅၼ်ႇဢၼ်ၼိုင်ႈၶႃႈ မိူဝ်ႈၼႆႉတႄႉ ၵေႃႈ ဢူဝ်ႇၶေႇ။ ယဝ်ႉၵေႃႈ လူဝ်ႇလႆႈဢဝ်ဢီႈသင်ၶႃႈၼႆႉ တေဢမ်ႇလူဝ်ႇဢဝ်ႁႃႉဝႃႈ ဢၼ်ပဵၼ် မုၼ်ႈၽွင် တေမႃးၼႄပၼ်ၶႃႈၼႃႇ။ ဢၼ်ၼႆႉတေပဵၼ်လွင်ႈပိုၼ်ႉမၢႆ 1 ယဝ်ႉၵေႃႈ လွင်ႈပိုၼ်ႉမၢႆ 2 မုၼ်ႈၽွင် ဢၼ်ၼႆႉပဵၼ်မၢႆ 2 မၢႆ 1 တႄႉ မူတ်းၸႂ်ၶႃႈ မူတ်း။ ၵိုတ်းထႅင်ႈ မုၼ်ႈၽွင်ၼႆႉ ၵိုတ်းထႅင်ႈမၢႆ 1 ၵူၺ်းဢႃႈ။ ဢဝ် ၵိုတ်းထႅင်ႈမၢႆ 2 ၵူၺ်း မၢႆ 1 မူတ်းၵႂႃႇဢႃႈ။ ပႆႇၶိုၼ်းမႃးၶိုၼ်း မၢႆ 2 ၵေႃႈ ၼိုင်ႈ ၶႅမ်ႉၼႃႇ ႁဝ်းလႆႈလႆႈၸႂ်ႉတိုဝ်းမၢႆ 2 မၢႆ 1 သမ်ႉၼႆႉ မၢႆ 1 ၵေႃႈ ႁၢင်ႈလီၵူၺ်းၵၼ်ၼႃႇ တၼ်းၼႃႇ ၵူၼ်းၼိူဝ်ႉၶၢဝ်ဢႃႈ ႁဝ်းပဵၼ်ၵူၼ်းၼိူဝ်ႉတီႈဢၼ်ၶၢဝ်လႄႈ မၼ်းပေႃးၶၢဝ်လႄႈၼႆႉ ယဝ်ႉၵေႃႈ ႁဝ်းလႆႈၸႂ်ယူႇတီႈ ၼႅဝ်းမိူၼ်ၸိူင်ႉဝႃႈ လမ်ႇပွႆးၸိူင်ႉၼႆ ၵွပ်ႈၼၼ်လႄႈ ၸိူဝ်းၶိုၼ်းၸႂ်ႉတိုဝ်းမၢႆ 2 တိူဝ်ႉၵျိူၵ်ႈ လူဝ်ႇသိုဝ်ႉႁႂ်ႈဢပျေႇၵၼ်ၼႆယဝ်ႉ။ ၵႃႇၾီႇဢမေႇရိၵႃႇၼူဝ်ႇ ၵႃႇၾီႇၼူႇထရီႇၼႅတ်ႉ ယႃႈႁႅင်းလိူတ်ႈ ယႃႈႁႅင်းႁူဝ်ၸႂ် ယႃႈႁႅင်းလုၵ်ႈ မူဝ်းၶေႃႇလႃႇၵျႅၼ်ႇ ယႃႈၵဵၼ်ႇသႃႇၼူမ်းၼၢင်းယိင်း ယႃႈယူဝ်းဝၢၼ် ယႃႈဢမ်ႇယူႇလီ ယႃႈၵူၼ်းၵူၼ်းၶိုၼ်ႈၶိုၼ်ႈၼၢဝ်ၼၢဝ် ယႃႈႁႅင်းမၢၵ်ႇတႃ ယႃႈႁႅင်းဢွၵ်းဢေႃ ယႃႈလၢင်ႉၵွင်ႉတီႈၼႂ်းသၢႆလိူတ်ႈ ယႃႈထူင်ၶေႃးၸဵပ်း ယႃႈယူဝ်းဝၢၼ် SOD ၼမ်ႉမၢၵ်ႇမႆႉ 125 မဵဝ်း ယႃႈလၢင်ႉၵွင်ႉတီႈၼႂ်းလမ်းသႆႈ သပ်းပျႃႇသၵ်ႉၶူဝ်းဢၼ်ၽွင် သပ်းပျႃႇသၵ်ႉၶူဝ်းဢၼ်ၼမ်ႉ သပ်းပျႃႇလၢင်ႉဝၢၼ်ဢၼ်ဢမ်ႇမီးၽေး ဢၼ်ႁွမ်သိူဝ်ႈၶူဝ်းမိူဝ်ႈႁဝ်းသၵ်ႉ ယႃႈသၢႆႁူဝ်ႁဵတ်းႁႂ်ႈၶူၼ်ႁူဝ်ၶႅင်ႁႅင်း သပ်းပျႃႇသၢႆႁူဝ်ဢၼ်ႁိုၼ်း ပွင်းသႄႉဢၼ်ၶူၼ်ႁူဝ်ဢူၼ်ႈ ယႃႈလၢင်ႉဢင်ႇၵႃႇၼၢင်းယိင်းၵူၼ်းၸၢႆး သီသွင်ႇ ယႃႈလၢင်ႉဢင်ႇၵႃႇၼၢင်းယိင်းၵူၼ်းၸၢႆးသီၵမ်ႇ ဢၼ်ထူဝ်းၵဵင်ႇႁႄႉၼၢင်းယိင်း ဢၼ်ဢွၵ်ႇမႂ်ႇ ဢၼ်ထူၵဵင်ႇႁႄႉၵူၼ်းၸၢႆး ဢၼ်ဢွၵ်ႇမႂ်ႇ ယႃႈသီၶဵဝ်ႈ ဢၼ်ၸႃႉၸၢတ်ႈၵဝ်ႇ ယႃႈသီၶဵဝ်ႈ ၸႃႉၸၢတ်ႈမႂ်ႇသေႁိုၼ်း ၼမ်ႉယႃပူၼ်ႈပၢၵ်ႇ ဢၼ်သိတ်းဢၢႆသူပ်းမဵၼ် လူဝ်းသျိၼ်းတႃးတူဝ် ဢၼ်ၶရိမ်းတႃးတူဝ် ၸၢတ်ႈၵဝ်ႇ လူဝ်းသျိၼ်းၶရိမ်းတႃးတူဝ် ဢၼ်ၸၢတ်ႈမႂ်ႇ သပ်းယႃဢၢပ်ႇၼမ်ႉ ယႃႈႁႅင်းၵူၼ်းၸၢႆး ပရၢႆႉတိၼိင်းၶရိမ်း ဢၼ်ဢွၵ်ႇမႂ်ႇ ၶရိမ်း သေႇရမ်ႇ။